ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 ဝၼ်း လိူၼ်မေႇ ပီ 2025 ၼႆၶႃႈၼေႃႈ။ လိူၼ်မေႇၼႆႉၵေႃႈ ပဵၼ်လိူၼ်ထီႉ 5 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဢၼ်ဝၼ်းၶိုၵ်ႉၶၵ်ႉယိင်ႈယႂ်ႇၶွင် ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ မိူဝ်ႈၼႆႉၼႆၵေႃႈ ႁဝ်းၶႃႈတေလႆႈႁၼ် တင်းသွင်မူႇသွင်ၸုမ်းၶႃႈၼေႃႈ။ ၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၼႆၶႃႈၼေႃႈ လႄႈတင်း SSPP SSA ၼႆၶႃႈၼေႃႈ။ လႆႈႁဵတ်းပဵၼ်ပၢင်ၶွပ်ႈၶူပ်ႇ ဝၼ်းလုၵ်ႉၽိုၼ်ႉဢဝ်ၶိုၼ်းမိူင်းၸိုင်ႈတႆးၼႆၶႃႈၼေႃႈ။ ၼႂ်းႁူဝ်ၶေႃႈၶွင် RCSS SSA သမ်ႉတၢင်ႇဝႆႉဝႃႈ ဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆၶႃႈၼေႃႈ။ ဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး။ ၵမ်းၼႆႉ ၼႂ်း SSPP သမ်ႉႁွင်ႉဝႃႈ ဝၼ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆးၼႆၶႃႈၼေႃႈ။ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး။ ၵႂၢမ်းမၢႆတီႈပွင်ႇမၼ်းတႄႉၵေႃႈ ၶႂ်ႈပိူင်ႈၵၼ်ဝႆႉၶႃႈၼေႃႈ။ ၶႂ်ႈပိူင်ႈၵၼ်ၼႆၼႆ ႁဝ်းၶႃႈမႃးထတ်းသၢင်တူၺ်းၶႃႈၼေႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ဢၼ်ဝႃႈၼႆႉ ၶႂ်ႈပွင်ႇဝႃႈသင်ၼႆၶႃႈၼေႃႈ။ မိူဝ်ႈၼႆႉၼႆ လိူၼ်မေႇ 21 ဝၼ်းၶႃႈၼေႃႈ။ လိူၼ်မေႇ 21 ဝၼ်း ၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ ဢၼ်တီႈလႆႈႁပ်ႉ ၶေႃႈထွမ်ႇဢေႃးဝႃႇတ ၸဝ်ႈၾႃႉတီႈမိူင်းယႂ်ၶႃႈၼေႃႈ။ ၸဝ်ႈၾႃႉတီႈမိူင်းယႂ်ၼၼ်ႉၼႆ ၶဝ်ႁဵတ်းပၢင်ၵုမ်ၵၼ်ၼႆၶႃႈၼေႃႈ။ ၶဝ်ႁဵတ်းပၢင်ၵုမ်ၵၼ် တီႈမိူင်းယႂ်ၶႃႈၼေႃႈ။ ယဝ်ႉၵေႃႈ မီးၸဝ်ႈၾႃႉလၢႆလၢႆၸဝ်ႈ လၢႆလၢႆမိူင်းၶႃႈၼေႃႈ မႃးၶဝ်ႈႁူမ်ႈပၢင်ၵုမ်ၶႃႈၼေႃႈ။ ၶဝ်ဢုပ်ႇၵုမ်ၵၼ်ဝႃႈ ႁဝ်းလႄႈတင်းမၢၼ်ႈၼႆႉ ႁူမ်ႈၵၼ်မႃးၼႆႉ ၶၢဝ်းတၢင်းပေႃးမီး 10 ပီယဝ်ႉ။ တွၼ်ႈတႃႇတေၽၢတ်ႇဢွၵ်ႇၼႆၵေႃႈ မၢၼ်ႈၶဝ်ၵေႃႈ ဢမ်ႇတွၼ်ႉလၢတ်ႈဢွၵ်ႇသေပွၵ်ႈ။ ယဝ်ႉၵေႃႈ မၢၼ်ႈၵေႃႈ ထႅမ်ဢဵၼ်ႁႅင်းသိုၵ်းၶဝ်မႃးၼႂ်းမိူင်းတႆးႁဝ်း ဢမ်ႇထၢတ်ႇဢမ်ႇဝၢႆးၼႆၶႃႈၼေႃႈ။ မၢၼ်ႈၵေႃႈ ဢဝ်လွင်ႈတၢင်းၶႄႇၽိူၵ်ႇၶႃႈၼေႃႈ ပၢႆႈၶႄႇလႅင်ႁေ တိုၵ်းၶႄႇလႅင်ဢမ်ႇပေႉ သုတ်းႁူၼ်ထွႆၶဝ်ႈမႃးၼႂ်းမိူင်းတႆး ၶဝ်ႈမႃးတၢင်းသိပ်းသွင်ပၼ်းၼႃး ၵဵင်းတုင်ၶႃႈၼေႃႈ ၶဝ်ႈမႃးတၢင်းၼႆႉၶႃႈ။ ၵမ်းၼႆႉ ၸဝ်ႈၾႃႉႁဝ်းၼႆႉၵေႃႈ ဢမ်ႇမီးတပ်ႉသိုၵ်းၶႃႈၼေႃႈ ဢမ်ႇမီးဢဵၼ်ႁႅင်းတပ်ႉသိုၵ်း တေႃႇတႄႉဝႃႈ မီးသိုၵ်းပႂ်ႉႁၢင်ႈပႂ်ႉႁေႃ ပိူၼ်ႈႁွင်ႉဝႃႈ မူႇထၢမ်းၼႆၶႃႈၼေႃႈ။ မီးသိုၵ်းပႂ်ႉႁၢင်ႈပႂ်ႉႁေႃ ပေႃးပဵၼ်ၵႃႈပၢၼ်မိူဝ်ႈလဵဝ်ၼႆႉ တေႃႇတႄႉဝႃႈ တမ်ႇရူတ်ႇ ယႄး ပရိႁၢၼ်ၼၼ်ႉၶႃႈၼႃႇ။ တမ်ႇရူတ်ႇ ယႄး ပရိႁၢၼ် မိူဝ်ႈလဵဝ်ၼႆႉ တင်းၵျႃႉလိူဝ် မူႇထၢမ်းပႂ်ႉႁၢင်ႈပႂ်ႉႁေႃ ၸဝ်ႈၾႃႉႁဝ်းၶဝ် မိူဝ်ႈၵူႈပွၵ်ႈၶႃႈၼေႃႈ။ ၸဝ်ႈၾႃႉႁဝ်းၶဝ် မိူဝ်ႈၵူႈပွၵ်ႈၼႆႉ ၵွင်ႈလၢႆႇၽူဝ်ႇၵေႃႈ မီးသေတႃႉၵေႃႈ တေဢမ်ႇပေႃးမီးၼမ် မီးမွၵ်ႈလဝ်းသွင်လဝ်းၵေႃႈ ၶႂ်ႈဝႃႈၵျႃႉၶႃႈယူႇၼေႃႈ။ တေမီးၵွင်ႈယၢမ်းၶဝ်ႁႃႉ မိတ်ႈႁဝ်းလႅဝ်းႁဝ်းၵူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢၼ်မိူဝ်ႈၵူႈပွၵ်ႈၼႆႉ ပိူၼ်ႈၸႂ်ႉႁွၵ်ႇၸႂ်ႉလႅဝ်းၵၼ် ဢၼ်ၵွင်ႈၼႆႉၵေႃႈ မိူဝ်ႈပၢၼ်ၼၼ်ႉၼႆႉ ပႆႇပေႃးၶႂ်ႈလိူင်ႇၼၼ်ႉၶႃႈၼႃႇ။ တေႃႇတႄႉဝႃႈ မီးၸဝ်ႈၾႃႉပႂ်ႉႁၢင်ႈပႂ်ႉႁေႃ ၵႃႈၼၼ်ႉၵူၺ်းၶႃႈၼေႃႈ။ ၵမ်းၼႆႉ ၶႄႇၽိူၵ်ႇလႄႈၶႄႇလႅင်ၼႆႉ တိုၵ်းၵၼ်ႁေလႄႈ ၶႄႇၽိူၵ်ႇၼႆႉ ဢမ်ႇၶၢမ်ႇဢဵၼ်ႁႅင်းၶႄႇလႅင်လႆႈ ၶဝ်ႈမႃးတၢင်းမိူင်းတႆးပွတ်းဢွၵ်ႇၶႃႈၼေႃႈ တၢင်းၵဵင်းတုင်ၶႃႈၼေႃႈ တၢင်းသိပ်းသွင်ပၼ်းၼႃး ၶဝ်ႈမႃးတၢင်းၵဵင်းတုင်တၢင်းၼႆႉၶႃႈ။ ၵမ်းၼႆႉ ၸဝ်ႈၾႃႉႁဝ်းၵေႃႈ မိူဝ်ႈၽွင်းၼၼ်ႉၼႆႉ ၸဝ်ႈၾႃႉႁဝ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်သေတႃႉၼႆၵေႃႈ သင်ၸိူဝ်ႉဝႃႈ မၢၼ်ႈတေၶႂ်ႈၶဝ်ႈမႃးမိူင်းတႆးၼႆၵေႃႈ တေလႆႈဢယွၼ်ႇဢၶႂၢင်ႉ ၸဝ်ႈၾႃႉႁဝ်းၵွၼ်ႇ ၸင်ႇတေလႆႈၶဝ်ႈမႃးမိူင်းတႆးၶႃႈၼေႃႈ။ သင်ၸိူဝ်ႉဝႃႈ တႆးႁဝ်းၶႂ်ႈၶဝ်ႈၵႂႃႇမိူင်းမၢၼ်ႈၼႆၵေႃႈ တေလႆႈယွၼ်းဢၶႂၢင်ႉတီႈမၢၼ်ႈၵွၼ်ႇ ၸင်ႇတေလႆႈၶဝ်ႈၵႂႃႇမိူင်းမၢၼ်ႈ ႁဵတ်းၼႆ မၼ်းပဵၼ်မိူင်းၽႂ်မိူင်းမၼ်းဝႆႉၶႃႈၼေႃႈ။ ၵမ်းၼႆႉၼႆ ပေႃးဝႃႈမိူင်းႁဝ်းၼႆႉၵေႃႈ ပဵၼ်မိူင်းပျီႇထွင်ႇၸု မိူင်းႁူမ်ႈတုမ်ယဝ်ႉၼႆလႄႈ တၢင်းမၢၼ်ႈၶဝ်ၵေႃႈဝႃႈ တီႈမိူင်းတႆးၼႆႉ ၶႄႇၽိူၵ်ႇၼႆႉ ၶဝ်ႈမႃးၼမ်ၼႃႇ ဢမ်ႇထုၵ်ႇလီ ပၼ်ၶႄႇၽိူၵ်ႇၶဝ်ယူႇ။ သင်ၸိူဝ်ႉဝႃႈ မိူင်းတႆးဢမ်ႇမီးဢဵၼ်ႁႅင်းသိုၵ်းၼႆ ႁဝ်းတေဢဝ်ႁႅင်းသိုၵ်းႁဝ်း ၶိုၼ်ႈမိူဝ်းတိုၵ်းၸွႆႈ ၸဝ်ႈၾႃႉတႆးၼႆၶႃႈၼေႃႈ။ ၸဝ်ႈၾႃႉတႆးႁဝ်းၶႃႈၵေႃႈ သမ်ႉၸူမ်းၼၼ်ႉၶႃႈၼႃႇ။ ၸဝ်ႈၾႃႉတႆးႁဝ်းၶႃႈၵေႃႈ ၵွပ်ႈပိူဝ်ႈဝႃႈ မီးသိုၵ်းၶႃႈၼေႃႈ လူဝ်ႇသိုၵ်းၵႅတ်ႇၶႄၵၢင်ဝၢၼ်ႈမိူင်း ဢၼ်ၶႄႇၽိူၵ်ႇၶဝ်ႈမႃးၼၼ်ႉၼႆၵေႃႈ ၶဝ်သမ်ႉမိူၵ်ႈလိူင်ႇႁၢႆႉၵျၢမ်းၼႃႇ မႃးပေႉၵိၼ်ၵူၼ်းဝၢၼ်ႈၵူၼ်းသူၼ်ၶႃႈၼေႃႈ။ မႃးပေႉၵိၼ်လူလၢႆႁႅမ်တၢႆ ဢဝ်ၵႆႇဢဝ်မူပိူၼ်ႈၵိၼ်ႁဵတ်းၼႆ ၶဝ်မႃးႁဵတ်းမိူၵ်ႈႁဵတ်းလိူင်ႇၼိူဝ်မိူင်းတႆးႁဝ်းၶႃႈၼႃႇ။ ၸဝ်ႈၾႃႉတႆးႁဝ်းၶႃႈၵေႃႈ ၸင်ႇလႆႈပၼ်ဢၶႂၢင်ႉမၢၼ်ႈၶဝ် ဢဝ်ဢဵၼ်ႁႅင်းသိုၵ်းၶဝ်မႃးၶႃႈၼေႃႈ။ မၢၼ်ႈၶဝ်ၼႆႉတႄႉ တင်ႈတႄႇဢွင်ႇသၢၼ်း ၵႂႃႇသွၼ်ၵၢၼ်သိုၵ်းတီႈမိူင်းၵျႃႇပၢၼ်ႇၶႃႈၼေႃႈ။ ဢွင်ႇသၢၼ်းၼႆႉ ဢွၼ်ႁူဝ်ၵူၼ်းၼုမ်ႇ 30 ၶဝ်ႈမႃးမိူင်းထႆး လုၵ်ႉတီႈမိူင်းထႆးၵႂႃႇမိူင်းၵျႃႇပၢၼ်ႇ ၵႂႃႇသွၼ်ၵၢၼ်သိုၵ်းၵၢၼ်သိူဝ်မႃး ႁေႁွင်ႉပႃးၵျႃႇပၢၼ်ႇမႃးၼႆ ဢွင်ႇသၢၼ်းၶဝ်ၼႆႉ သမ်ႉမီးဢဵၼ်ႁႅင်းသိုၵ်းၶႃႈၼေႃႈ၊ သမ်ႉမီးၵၢၼ်တူဝ်ထူပ်းလွင်ႈၼႂ်းပၢင်တိုၵ်းသိုၵ်းသိူဝ်။ ၶဝ်ၵေႃႈယၢမ်ႈယိုဝ်းၵၼ်တင်းဢင်းၵိတ်ႉၶဝ် ယိုဝ်းၶိုၼ်းၵျႃႇပၢၼ်ႇၶဝ် ၸိူဝ်းၼႆႉၶႃႈၼေႃႈ၊ ယၢမ်ႈတေႃႇသူႈမႃး။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၶဝ်ၵေႃႈ ၶွတ်ႇၽွတ်ႈဢဵၼ်ႁႅင်းတပ်ႉသိုၵ်းၶိုၼ်ႈမႃး မီးႁႅင်းယႂ်ႇၶႃႈၼေႃႈ မိူဝ်ႈပၢၼ်ၼၼ်ႉၵေႃႈၶႃႈၼႃႇ။ ၵူၺ်းၵႃႈဝႃႈ ၸဝ်ႈၾႃႉတႆးႁဝ်းၼႆႉ ပႆႇတူင်ႉတူဝ်ၶႃႈၼေႃႈ၊ တိုၵ်ႉႁႃၼွၼ်းယဵၼ်ယူႇ။ ပိူၼ်ႈၼႆႉ ပိူၼ်ႈၵႂႃႇၵႆယဝ်ႉၶႃႈၼေႃႈ ၵၢၼ်မိူင်းၵၢၼ်သိုၵ်းၶွင်ပိူၼ်ႈ။ ၽိူဝ်ႇထိုင်တီႈဝႃႈ ၵမ်းၶႄႇၽိူၵ်ႇၶဝ်မႃးၼႂ်းမိူင်းတႆးႁဝ်းၼႆႉ ဢမ်ႇမီးဢဵၼ်ႁႅင်းတႃႇတေလိုပ်ႈတိုၵ်းၶႄႇၽိူၵ်ႇၼႆလႄႈ ၸင်ႇလႆႈႁွင်ႉမၢၼ်ႈၶဝ်ႈမႃးၼႂ်းမိူင်းတႆး။ မၢၼ်ႈၵေႃႈ ဢဝ်ဢူဝ်းၵၢတ်ႇတိုဝ်ႉတၢင်းဢၼ်ၼႆႉႁေလႄႈ မိူဝ်ႈပီ 1949 ၶႃႈၼေႃႈ၊ ႁဝ်းႁူမ်ႈပွင်ၵၼ်ၼႂ်း 1947 ၶႃႈၼႃႇ။ ၽိူဝ်ႇဝႃႈ 1949 1950 မႃးၼၼ်ႉၼႆ ၶႄႇၽိူၵ်ႇၶဝ်ၵေႃႈ ၶဝ်ႈမႃးတၢင်းမိူင်းတႆးပွတ်းဢွၵ်ႇၼၼ်ႉၶႃႈၼႃႇ။ ယဝ်ႉၵေႃႈ မၢၼ်ႈၵေႃႈ သူင်ႇဢဵၼ်ႁႅင်းသိုၵ်းၶဝ်ႈမႃးၼႂ်းမိူင်းတႆး မႃးလိုပ်ႈတိုၵ်းၶႄႇၽိူၵ်ႇၼႆ။ ၽိူဝ်ႇဝႃႈ ၶႄႇၽိူၵ်ႇဢွၵ်ႇမိူင်းၵႂႃႇယဝ်ႉၼႆၵေႃႈ မၢၼ်ႈၼႆႉၵေႃႈ ဢမ်ႇထွႆၶႃႈၼေႃႈ။ ယႃႇပေဝႃႈတေထွႆ သမ်ႉၶိုၼ်းဢဝ်ဢဵၼ်ႁႅင်းမၢၼ်ႈၶဝ် ၶိုၼ်ႈမႃးတိၵ်းတိၵ်း၊ သိုၵ်းမၢၼ်ႈၶဝ် မႃးပၵ်းတပ်ႉပၵ်းတၢမ်ႇၼႂ်းမိူင်းတႆးႁဝ်းၼႆႉ ပေႃးၶႂ်ႈၸွတ်ႇၵႂႃႇသဵင်ႈၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈၾႃႉႁဝ်းၶႃႈၵေႃႈ လၵ်ႉလွမ်မႆႈၸႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶဝ်ၵေႃႈ မႃးၼႂ်းမိူင်းတႆးႁဝ်းၼမ်ၼႃႇယဝ်ႉ။ တႃႇတေလိုပ်ႈမၢၼ်ႈဢွၵ်ႇၶိုၼ်းၼႆႉ ႁဝ်းလူဝ်ႇလႆႈတင်ႈဢဵၼ်ႁႅင်းတပ်ႉသိုၵ်းႁဝ်းၶိုၼ်ႈမႃးၼႆ။ ၵမ်းၼႆႉ ၼႂ်းပၢင်ၵုမ်ၼၼ်ႉၵေႃႈ မီးပႃးၸဝ်ႈၼွႆႉသေႃးယၼ်ႇတႃႉၼႆၶႃႈၼႃႇ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ၵူၼ်းတီႈၼႂ်းႁၢင်ႁေႃ ၸဝ်ႈၾႃႉမိူင်းဝၼ်းၼႆၶႃႈၼေႃႈ။ ပဵၼ်ၵူၼ်းတီႈႁၢပ်ႇၵၢၼ်ၶုၼ်ၸဝ်ႈၾႃႉၼႂ်းမိူင်းဝၼ်းၼႆၶႃႈ။ ၸဝ်ႈၼွႆႉသေႃးယၼ်ႇတႃႉၼႆႉၵေႃႈ ယၢမ်ႈႁဵတ်းသိုၵ်းၶႃႈၼေႃႈ။ မၼ်းၸဝ်ႈမီးပရသူပ်းၵၢၼ် မီးတူဝ်ထူပ်းၼႆ။ ၵမ်းၼႆႉ ၸဝ်ႈၾႃႉမိူင်းတႆးၵေႃႈ ၼႂ်းၼၼ်ႉဝႃႈ ႁၼ်ဝႃႈ ၸဝ်ႈၼွႆႉသေႃးယၼ်ႇတႃႉၼႆႉ မီးၵၢၼ်တူဝ်ထူပ်း ယဝ်ႉၵေႃႈ သမ်ႉပဵၼ်တႅၼ်းၽွင်းမိူင်းၶၢင်ၼႆ ပႃႇလီမၢၼ်ႇမိူင်းၶၢင်ၼႆၶႃႈၼေႃႈ။ ၸဝ်ႈၼွႆႉၼႆႉၵေႃႈ ပဵၼ်ၵူၼ်းလႅတ်းၵူၼ်းသႅဝ်းၵေႃႉၼိုင်ႈၶႃႈၼေႃႈ။ ယဝ်ႉၵေႃႈ ၵႂၢမ်းဢင်းၵိတ်ႉၵေႃႈလႅဝ်လႅတ်း ၵႂၢမ်းၶၢင်ၵေႃႈလႅဝ်လႅတ်းၼႆၶႃႈၼေႃႈ။ ၵမ်းၼႆႉ ၸဝ်ႈၾႃႉမိူင်းတႆးႁဝ်းၶႃႈၵေႃႈ မွပ်ႈဢၢပ်ႈပၼ်ၸဝ်ႈၼွႆႉသေႃးယၼ်ႇတႃႉ ဢွၼ်ႁူဝ်ၼႆၶႃႈၼေႃႈ။ လုၵ်ႉတီႈပၢင်ၵုမ် တီႈၸဝ်ႈၾႃႉမိူင်းယႂ်ႇသေ လူင်းမႃးတၢင်းၸၢၼ်း ဢွၼ်ႁူဝ်ၵူၼ်းၸဵတ်းၵေႃႉလူင်းမႃးၼႆၶႃႈၼေႃႈ။ မႃးၽွႆႉလႆႈၵူၼ်းတၢင်းမိူင်းပၼ်ႇၼႆႉထႅင်ႈၼမ်ၶႃႈၼေႃႈ။ ၵမ်းၼႆႉ ဢွၼ်ဢဝ်တင်းၵူၼ်းမိူင်းပၼ်ႇႁဝ်းၶႃႈ ၸိူင်ႉၼႆၶႃႈၼေႃႈ။ မႃးထိုင်တီႈမိူင်းၵျွတ်ႈၼႆၶႃႈၼေႃႈ၊ မႃးၵိၼ်ၼမ်ႉသဵတ်ႈၸႃၵၼ်တီႈႁူၺ်ႈပူႉၼႆၶႃႈၼေႃႈ။ ႁဵတ်းၼၼ်ႁေလႄႈ ၵေႃႇတင်ႈၸိုဝ်ႈတပ်ႉသိုၵ်း ႁွင်ႉဝႃႈ ၼုမ်ႇသိုၵ်းႁၢၼ်ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးၼႆၶႃႈၼေႃႈ။ တင်ႈမႃးမိူဝ်ႈဝၼ်းထီႉ 21 မိူဝ်ႈၸိူင်ႉမၢင်မိူဝ်ႈၼႆႉၶႃႈ။ လိူၼ်မေႇ 21 ဝၼ်း 1958 ၼႆၶႃႈၼေႃႈ။ ပေႃးၼပ်ႉမႃးတူၺ်း 1958 မိူဝ်ႈလဵဝ် ပီ 2025 ၼႆၵေႃႈ ၶၢဝ်းတၢင်းမီးယူႇတီႈ 67 ပီၼႆၶႃႈၼေႃႈ။ ၶဝ်ယိူင်းဢၢၼ်းတႄႉၵေႃႈ တွၼ်ႈတႃႇတေတိုပ်ႉလိၵ်ႈမၢၼ်ႈဢွၵ်ႇမိူင်းတႆးႁေလႄႈ ဢဝ်မိူင်းတႆးပူတ်းပွႆႇ လွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ ဢၢၼ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ၶဝ် ၸဝ်ႈသိူဝ်လဵၼ်း ၸဝ်ႈသိူဝ်ဝၢႆႇ ၸဝ်ႈသႅင်သိုၵ်းၶဝ် ၸိူဝ်းၼႆႉၶႃႈၼေႃႈ။ ၸဝ်ႈထုၼ်းဢေး ၸဝ်ႈတေႃႇတႃႇၶဝ် ၸိူဝ်းၼႆႉၵေႃႈ ပဵၼ်တႆးၵျွင်းၼႆၶႃႈၼေႃႈ၊ ပဵၼ်လုၵ်ႈၵျွင်းႁေလႄႈ လုၵ်ႉယၢၼ်ႇၵုင်ႇၶိုၼ်ႈမႃးၶႃႈၼေႃႈ။ သမ်ႉမႃးႁူမ်ႈတင်းၸဝ်ႈၼွႆႉထႅင်ႈၼႆၶႃႈၼေႃႈ။ ႁဵတ်းၼႆႁေလႄႈ ဢဵၼ်ႁႅင်းၸဝ်ႈၼွႆႉၵေႃႈ ယႂ်ႇဝၼ်းယႂ်ႇၶိုၼ်းၶႃႈၼေႃႈ။ ၽိူဝ်ႇထိုင်မႃး 1960 ၼႆၶႃႈၼေႃႈ၊ 1960 ၼႆႉ ႁဵတ်းပၢင်ၵုမ်ၵၼ်တီႈတပ်ႉပၢင်တွင်းမိူင်းၽၢင်ၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းတႆးၵျွင်းၼႆၶႃႈၼေႃႈ၊ ၸဝ်ႈထုၼ်းဢေးၶဝ် ၸိူဝ်းၼႆႉၵေႃႈ ၶႂ်ႈပိၼ်ႇပႅတ်ႈၸိုဝ်ႈတပ်ႉသိုၵ်း ဢၼ်ဝႃႈ ၼုမ်ႇသိုၵ်းႁၢၼ်ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးၼႆၶႃႈၼေႃႈ။ သမ်ႉဝႃႈ ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆး ၼုမ်ႇသိုၵ်းႁၢၼ်ၼႆ ၶႂ်ႈဢဝ်တၢင်းၼႃႈၼႆႉမႃး ပိၼ်ႇပဵၼ်တၢင်းလင် တၢင်းလင်ပိၼ်ႇပဵၼ်တၢင်းၼႃႈၼႆ။ ၵမ်းၼႆႉ ၸဝ်ႈၼွႆႉၵေႃႈဝႃႈ ႁဝ်းဢမ်ႇၽွမ်ႉ ၸိုဝ်ႈတပ်ႉသိုၵ်းဢၼ်ၼႆႉ ႁဝ်းလႆႈၵိၼ်ၼမ်ႉသဵတ်ႈၸႃၵၼ်တီႈႁူၺ်ႈပူႉမိူင်းတူၼ်ႁေလႄႈ ၵွင်ၸဵတ်းလဝ်း ၵူၼ်း 31 ၵေႃႉ တင်ႈၶိုၼ်ႈမႃးယဝ်ႉ ႁဝ်းယႃႉဢမ်ႇလႆႈၼႆၶႃႈၼေႃႈ။ ႁဵတ်းၼၼ်ႁေလႄႈ တူၵ်းလူင်းၵၼ်ဢမ်ႇလႆႈ ၼႂ်းပၢင်ၵုမ်ၵၼ်တီႈတပ်ႉပၢင်တွင်းမိူင်းၽၢင်ၶႃႈၼေႃႈ။ ႁဵတ်းၼၼ်ႁေ ၵမ်းၼႆႉထႅင်ႈလွင်ႈၼိုင်ႈၵေႃႈ ၸဝ်ႈၼွႆႉဝႃႈ ႁဝ်းလူဝ်ႇလႆႈၶွတ်ႇၽွတ်ႈငဝ်ႈငုၼ်းႁဝ်း တၢင်းဢွၵ်ႇၶူင်းၼႆႉ ႁႂ်ႈၵႅၼ်ႇၶႅင်ၼၼ်ႉၼႃ ႁႂ်ႈၸတ်းသိုၵ်းမိူဝ်းတၢင်းၼႂ်းမိူင်းတႆးႁဝ်း။ ၵေႃႉလႂ်ထုၵ်ႇလီလႆႈယိပ်းမိူင်းလႂ်ၵေႃႈ တေၸတ်းမိူဝ်းၼႆၶႃႈၼေႃႈ။ ၵမ်းၼႆႉ ၸုမ်းတႆးၵျွင်းၶဝ် ၸဝ်ႈထုၼ်းဢေးၶဝ် ၸိူဝ်းၼႆႉၵေႃႈ ဢမ်ႇႁပ်ႉၶၢမ်ႇၼႆၶႃႈၼေႃႈ။ ပေႃးဢမ်ႇႁပ်ႉၶၢမ်ႇၼႆၵေႃႈ ထဵင်ၵၼ်ၶႃႈ။ ပေႃးထဵင်ၵၼ်ၼႂ်းပၢင်ၵုမ်ၼႆၵေႃႈ ၵမ်းလိုၼ်းသုတ်းမႃး တႆးၵျွင်းဢၼ်တီႈၸဝ်ႈၼႃႇၶိင်ႇတႃႉပွႆႇမႃးၶႃႈၼေႃႈ၊ မုၼ်ၸၢင်းၸဝ်ႈဢူးၼႃႇၶိင်ႇတႃႉ တီႈယၢင်ႇၵုင်ႇဝႃႈ သူၸိူဝ်းၼႆႉ သူပဵၼ်လွၼ်ႇၵျွင်း ၸၼ်ႉၸွမ်တၵ်ႉၵတူဝ်ႇ လူဝ်ႇလႆႈမိူဝ်းယိပ်းၵွင်ႈႁႅဝ်လုၵ်ႉၽိုၼ်ႉမၢၼ်ႈၼႆၶႃႈၼေႃႈ၊ လိုပ်ႈမၢၼ်ႈဢွၵ်ႇမိူင်းတႆးၼႆ မိူဝ်းၸူးၸဝ်ႈၼွႆႉၼႆၶႃႈၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ၶဝ်ၵေႃႈၶိုၼ်းဝႃႈ ၸဝ်ႈၼွႆႉၼႆႉ မီးၸၼ်ႉၵွင်ႈၵူၺ်း ဢမ်ႇမီးၸၼ်ႉလိၵ်ႈၼႆ ၶဝ်သမ်ႉမီးၸၼ်ႉလိၵ်ႈၼၼ်ႉၶႃႈၼႃႇ။ ပိင်ႇၺႃႇမႃႇၼလႄႈ ဢႃႇၼႃႇမႃႇၼ မႃးသူႈၵၼ်ၵႃႈၼႆႉၶႃႈၼေႃႈ။ ၸဝ်ႈၼွႆႉၼႆႉၶႃႈ မီးဢႃႇၼႃႇမႃႇၼၼႆၶႃႈၼေႃႈ။ ၸုမ်းၸဝ်ႈတေႃႇတႃႇ ၸဝ်ႈထုၼ်းဢေးၶဝ်ၸိူဝ်းၼႆႉ ၸဝ်ႈသႅင်သိုၵ်းၶဝ်ၸိူဝ်းၼႆႉ သမ်ႉမီးပိင်ႇၺႃႇမႃႇၼၼႆၶႃႈၼေႃႈ။ ႁဵတ်းၼၼ်ႁေလႄႈ တႅၵ်ႇၵၼ်ဢွၵ်ႇၵႂႃႇၶႃႈၼေႃႈ။ တႅၵ်ႇၵႂႃႇမိူဝ်ႈလိူၼ်ဢေႇပီႇ 1 ဝၼ်း 1960 ၶႃႈၼေႃႈ။ ၽိူဝ်ႇထိုင်လိူၼ်ဢေႇပီႇ 25 ဝၼ်း 1960 ၼႆႉ ၶၢဝ်းတၢင်း 25 ဝၼ်းၶႃႈၼေႃႈ ၶဝ်ၶိုၼ်းၵႂႃႇတႄႇတင်ႈတီႈတပ်ႉတႃႈတွၼ်းမိူင်းၽၢင်ၼႆၶႃႈၼေႃႈ။ ဝၢႆးမႃးၵေႃႈ ယုၵ်ႉဢဵၼ်ႁႅင်းသိုၵ်းမႃးယိုဝ်းၵၼ်ၼႆၶႃႈၼေႃႈ။ ၸဝ်ႈသိူဝ်ဝၼ်းဢၼ်ဝႃႈၼႆႉၵေႃႈ မႃးၶဝ်ႈႁူမ်ႈၶဝ် ႁဵတ်းၼႆၶႃႈၼႃႇ။ တင်ႈတႄႇၼၼ်ႉမႃးၼႆႉ ယဵၼ်းပဵၼ်သွင်တပ်ႉသိုၵ်းၵႂႃႇၼႆၶႃႈၼေႃႈ။ ယဵၼ်းပဵၼ်ၵႂႃႇ SSPP လႄႈတင်း RCSS ၶိုၼ်ႈမႃးၶႃႈၼေႃႈ။ မၼ်းၵေႃႈ သိုပ်ႇတၢမ်းလၢမ်းမႃး မၼ်းလၢႆၸုပ်ႈလၢႆၸိူဝ်းလၢႆလုၼ်ႈၼႃႇယဝ်ႉၼႆၶႃႈၼေႃႈ။ သိုၵ်းတႆးႁဝ်းၶႃႈၼႆႉၵေႃႈ တႅၵ်ႇပဵၼ်သွင်ၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တၢင်ႇၸိုဝ်ႈဝႆႉဝႃႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိူဝ်ႉၸၢတ်ႈၸိုင်ႈတႆး ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇၶတ်းၸႂ်လုၵ်ႉၽိုၼ်ႉၶႃႈၼေႃႈ။ ဢဝ်ၶိုၼ်းမိူင်းၸိုင်ႈတႆးႁဝ်းမႃး ႁႂ်ႈပေႃးလႆႈၼၼ်ႉၶႃႈၼႃႇ။ ဢထိပ်ႉပႄႇၵႂၢမ်းမၢႆမၼ်းတႄႉ ၵူၺ်းၵႃႈ ဢၼ်ႁဝ်းၶႃႈႁဵတ်းယူႇဝၼ်းမိူဝ်ႈၼႆႉတႄႉၵေႃႈ မၼ်းတိုၵ်ႉႁၢင်ႇၵႆၵၼ်ယူႇၶႃႈၼေႃႈ။ ဢၼ်တၢင်းၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးႁဝ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၶၢတ်ႇၵႂၢမ်းႁူမ်ႈမိုဝ်းၵၼ် ၶၢတ်ႇလွင်ႈႁဝ်းၽွမ်ႉၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၶဝ် သမ်ႉႁွင်ႉဝႃႈႁိုဝ်လႃႇ ဝၼ်းမိူဝ်ႈၼႆႉၼႆ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆးၼႆၶႃႈၼေႃႈ။ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆးၵူၺ်းၶႃႈ။ ဢၼ်ၼၼ်ႉတႄႉ ဢမ်ႇဢဝ်ၶိုၼ်းမိူင်းၶႃႈၼေႃႈ။ ဢၼ်တီႈဢဝ်ၶိုၼ်းမိူင်းၵေႃႈ မၼ်းဝႃႈၶႃႈၼေႃႈ။ ဢၼ်ဢဝ်ၶိုၼ်းမိူင်းၼၼ်ႉတႄႉ ပီႈၼွင်ႉပလွင်ၶဝ် ပိူၼ်ႈလႆႈမိူင်းၵႂႃႇၶႃႈၼႃႇ။ ပတိပတ်ႉၵၢၼ် 1027 ၼႆၶႃႈၼေႃႈ။ ပီႈၼွင်ႉပလွင်ၶဝ်လႄႈ ပိူၼ်ႈလႆႈၵႂႃႇ 11 12 ဝဵင်းယဝ်ႉ မိူင်းၸိုင်ႈတႆးႁဝ်းၶႃႈၼႃႇ။ ၵူဝ်းၵၢင်ႉၵေႃႈ လႆႈပဵၼ်ႁူႉလၢႆဝဵင်းယဝ်ႉၶႃႈ။ လႆႈပႃးဝဵင်းသႅၼ်ဝီၶႃႈၼေႃႈ။ ဝဵင်းၵိဝ်ႇၶူၵ်ႉ ပၢင်ႇသၢႆးၶႃႈၼေႃႈ၊ ဝဵင်းသႅၼ်ဝီ၊ ဝဵင်းၵုၼ်လူင် ႁူဝ်ပၢင်ႇၶႃႈၼေႃႈ၊ ဝဵင်းၵုင်းၵႅင်း ၵုင်းၸၢင်ႉ၊ ဝဵင်းလဝ်ႉၵႆႇၶႃႈၼေႃႈ။ လႆႈပဵၼ်ႁူႉလၢႆဝဵင်းၶႃႈ ပလွင် ၵူဝ်းၵၢင်ႉၶဝ်ၶႃႈၼေႃႈ။ ၵူၺ်းၵႃႈ SSPP ႁဝ်းၶႃႈၵေႃႈ သမ်ႉႁဵတ်းဝၼ်းၶွပ်ႈၶူပ်ႇ 67 ပီ ၼင်ႇၵဝ်ႇၶႃႈ။ သမ်ႉဝႃႈ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး သမ်ႉၼႆ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး လႆႈမႅၼ်ႈၼေႃႈၼႃႇ။ ၵူၺ်းၵႃႈ သမ်ႉဢဝ်မိူင်းတႆးၶႃႈၼႆၼႃႇ၊ သမ်ႉဢဝ်မိူင်းတႆး ဢၼ်တီႈမိူဝ်ႈပီၵၢႆပီဢွၼ်ၼႆႉ လွင်ႈသုၵ်ႉသၵ်ႉယုင်ႈဢူၼ်ဢၢၼ်ၵႂႃႇၼႆႉ ပိူၼ်ႈလႆႈၼမ်ႉတွၼ်းၽွၼ်းလီမႃးတင်းၼမ်။ မိူၼ်ၸိူင်ႉၼင်ႇ ပီႈၼွင်ႉပလွင် တဢၢင်းၶဝ်ၵေႃႈ ပိူၼ်ႈလႆႈၵႂႃႇပဵၼ် 11 12 ဝဵင်းၶႃႈၼေႃႈ။ တၢင်းတုၵ်ႉဢမ်ႇတူဝ်ၵူဝ် တၢင်းတုၵ်ႉဢမ်ႇၵူဝ် ဢဝ်တူဝ်ၶၢမ်ႇယၢပ်ႇႁႅဝ်လႄႈ ယိပ်းၵွင်ႈတၢပ်ႇမၢၼ်ႈၶႃႈၼေႃႈ၊ လႆႈၵႂႃႇပဵၼ် 11 12 ဝဵင်း။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ တၢင်းတုၵ်ႉဢမ်ႇၵူဝ် ဢဝ်တူဝ်ၶၢမ်ႇယၢပ်ႇ ယိပ်းၵွင်ႈယွင်ႈတၢပ်ႇမၢၼ်ႈၵေႃႈ လႆႈၵႂႃႇပဵၼ်ႁူႉလၢႆဝဵင်းၶႃႈ မိူင်းတႆးပွတ်းႁွင်ႇ။ ၵူၺ်းၵႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ပွတ်းႁွင်ႇသမ်ႉၶႃႈၼေႃႈ ဢမ်ႇတွၼ်ႈယိုဝ်းမၢၼ်ႈသေပွၵ်ႈ၊ ႁိူဝ်းဝိၼ်မၢၼ်ႈတူဝ်ၼိုင်ႈၵေႃႈ သမ်ႉဢမ်ႇတူၵ်းသေတူဝ်ၶႃႈၼေႃႈ။ ယႃႇပေဝႃႈယိုဝ်းႁိူဝ်းဝိၼ်မၢၼ်ႈဢႃႉ ၵႃးမၢၼ်ႈလမ်းၼႆႉၵေႃႈ ဢမ်ႇယိုဝ်းၵွႆလႆႈၶႃႈၼေႃႈ။ ႁဝ်းၶႃႈၵေႃႈ လီယုၵ်ႉယွင်ႈၸုမ်း PDF လႄႈ ၸုမ်း KIA ၶၢင်ၶဝ်ၶႃႈၼေႃႈ။ မိူဝ်ႈဝႃးၶႃႈယဝ်ႉၼေႃႈ Mi-17 ၼႆၶႃႈဝႃႈ ႁိူဝ်းဝိၼ်ပိုၵ်းပိုၵ်းသွင်လမ်းၼႆၶႃႈၼႃႇ။ ၶဝ်တေႃႉ ၸရိပ်ႈယႂ်ႇၶႃႈ ၶဝ်ၵႂႃႇမႅင်ႇၵူၼ်းသိုၵ်းၶဝ်ၼႆၶႃႈၵႂႃႇ။ ၵမ်းၼႆႉ သိုၵ်းၶၢင်လႄႈတင်းသိုၵ်း PDF ဢဝ်ၵွင်ႈၸၢၵ်ႈႁၢတ်ႇပၼ် Mi-17 ၼႆႉ တူၵ်းၵူဝ်းငူၵ်ႉၵၢင်ႇငႃႇ ဢဝ်ၾႆးမႆႈပႅတ်ႈၶႃႈၼႃႇ။ ၼႆၶႃႈၼႃႇ ၵမ်းဝႃႈသိုၵ်းယၢင်းၽိူၵ်ႇ ယိုဝ်းႁိူဝ်းဝိၼ်မၢၼ်ႈတူၵ်းဝႃႈ၊ ၵမ်းဝႃႈသိုၵ်းၶၢင်လႄႈ PDF ယိုဝ်းႁိူဝ်းဝိၼ်မၢၼ်ႈတူၵ်းဝႃႈၼႆ သိုၵ်းပီႈၼွင်ႉဝၢၼ်ႈႁႆးႁဝ်း ဢမ်ႇယိုဝ်းတူၵ်းႁေတူဝ်ၶႃႈၼႃႇ။ ယႃႇပေဝႃႈယိုဝ်းတူၵ်း တေႃႈၼင်ႇၵူၼ်းဢွၼ်ႇယိုဝ်းႁိူဝ်းဝိၼ်မၢၼ်ႈၼႃႇ။ သမ်ႉပၢႆၺႅပ်ႈမတ်ႉၸွၵ်းမႃး ၶွၼ်ႉပေႃႉၶွၼ်ႉႁႅမ် ဢဝ်တူၵ်းၶွၵ်ႈႁႅမ်ၵႃး သမ်ႉပၢႆလႄႈ ဢဝ်မွၵ်ႇယႃႈၶဝ်ႈတႅၵ်ႇၵႂႃႇၵၼ်ႇတေႃးမၢၼ်ႈထႅင်ႈၶႃႈၼႆၼႃႇ။ ဢၼ်ၼႆႉၶႃႈၼႃႇ တၢင်းႁတ်းႁၢၼ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼေႃႈ။ ႁဝ်းၶႃႈၼႆႉ လူဝ်ႇလႆႈႁူမ်ႈၵၼ်တင်း RCSS ႁႂ်ႈဢဝ်ၶိုၼ်းမိူင်းၸိုင်ႈတႆးၶႃႈၼႃႇ။ ပွတ်းႁွင်ႇၼႆႉ ပိူၼ်ႈလႆႈၵႂႃႇပဵၼ်လၢႆဝဵင်းၶႃႈၼေႃႈ။ ႁဝ်းၶႃႈမႃးၼပ်ႉတူၺ်းပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇဝႃႈ ဝဵင်းမိူင်းငေႃႉ ဝဵင်းမိူင်းမူႉ ဝဵင်းၵျွၵ်ႉမႄးၶႃႈၼေႃႈ။ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ ဝဵင်းၼမ်ႉၶမ်းၶႃႈၼေႃႈ။ ဝဵင်းတေႃႉသင်ႇၶႃႈၼေႃႈ ဝဵင်းၵူတ်ႉၶၢႆၼႆၸိူဝ်းၼႆႉ ၶဝ်ဝႃႈပလွင်ၼႆႉ လႆႈယူႇတီႈ 12 ဝဵင်းၼႆၶႃႈ။ ဝဵင်းဝၢၼ်ႈတူင်ႈ ဝဵင်းၼမ်ႉသၼ်ႇ ၸိူဝ်းၼႆႉၶႃႈၼႃႇ မိူင်းတႆးပွတ်းႁွင်ႇၼႆႉ။ ၵမ်းၼႆႉ ၵူဝ်းၵၢင်ႉၵေႃႈ လႆႈပဵၼ်ႁူႉလၢႆဝဵင်းၶႃႈ။ ဝဵင်းသႅၼ်ဝီ ဝဵင်းၵူတ်ႉၶၢႆၶႃႈၼေႃႈ။ ယဝ်ႉၵေႃႈ ဝဵင်းပၢင်သၢႆးၶႃႈၼေႃႈ ဝဵင်းၵုင်းၵႅင်းၼႆၶႃႈၼေႃႈ ဝဵင်းၶိၼ်းသူၺ်ႇႁေႃႇၼႆ ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ဝဵင်းလဝ်ႉၵႆႇၼႆ ပဵၼ်လႆႈပဵၼ်ႁႃႈႁူၵ်းၸဵတ်းဝဵင်းၶႃႈၼေႃႈ။ ဢၼ်ပဵၼ်ၸုမ်းၵူဝ်းၵၢင်ႉ MNDAA ၼႆႉၶႃႈၼႃႇ။ ၵမ်းၼႆႉ SSPP ႁဝ်းၶႃႈ သမ်ႉလႆႈသေဝဵင်းၶႃႈ။ ယႃႇပေဝႃႈလႆႈဝဵင်း ဝၢၼ်ႈၵေႃႈ သမ်ႉလႆႈပႃးၶႃႈၼေႃႈ။ ဝၢၼ်ႈၵေႃႈ သမ်ႉပၢႆသုမ်းမၼ်းပိူၼ်ႈပႃးထႅင်ႈၶႃႈၼႃႇ။ ႁဝ်းဢမ်ႇမီးဢဵၼ်ႁႅင်း တႃႇတေတေႃႇလွင်းၵၼ်တင်းပိူၼ်ႈ ပိူၼ်ႈယိုဝ်းပႅတ်ႈၸဝ်ႈၵွၼ်းၸႄႈဝဵင်းမၢႆ 14 ႁဝ်း။ တေႃႇထိုင်ဝၼ်းမိူဝ်ႈၼႆႉ မၢၵ်ႇၵွင်ႈႁူၺ်ႇၵေႃႈ ႁဝ်းဢမ်ႇလႆႈယိုဝ်းပိူၼ်ႈၶိုၼ်း ဢမ်ႇလႆႈတွပ်ႇတႅၼ်းပိူၼ်ႈၶိုၼ်းႁေႁူၺ်ႇ။ ဢၼ်ႁဝ်းၶႃႈႁဵတ်းလႆႈၼႆႉ ၸပ်းၾႆးတဵၼ်းၼႂ်းၵၢင်ပၢင်ႇတူင်ႈၼႃးႁဝ်းလႄႈ ပေႃးႁိုဝ်ပေႃးလႅင်း သဵင်ၼၼ်ႉၵူၺ်းၶႃႈၼႃႇ။ ဢၼ်ၼၼ်ႉမၼ်းတိူဝ်ႉၼဵၼ်ၵူၼ်းပိူၼ်ႈၶႃႈၼေႃႈ ပိူၼ်ႈၵူဝ်ဢိတ်းႁႃႉ မဵဝ်းၼၼ်ႉၶႃႈၼႃႇ။ ႁဵတ်းဢၼ်မွင်ၸႂ်ၼၼ်ႉၶႃႈၼႃႇ ႁဵတ်းလွင်ႈမွင်ၸႂ် ဢဝ်တဵၼ်းဢဝ်ၸႃးၽႅဝ်ၵေႃႈ တူတ်ႇဝႃႈ ငိၼ်းၸႂ်လဵၵ်ႉၶေႃးၶူမ် ၸွမ်းၸဝ်ႈၸႄႈဝဵင်းမၢႆ 14 ၼႃႇ ၼႆၼၼ်ႉၶႃႈၼႃႇ။ ယႃႇပေဝႃႈၵႅတ်ႇၶႄႁႄႉၵင်ႈဢဝ်ၸိူဝ်ႉၸၢတ်ႈၸိုင်ႈတႆးဢႃႉ ယႃႇပေဝႃႈၵႅတ်ႇၶႄပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး တေႃႈၼင်ႇတူဝ်တပ်ႉသိုၵ်းၸဝ်ႈၵဝ်ႇ ၵႅတ်ႇၶႄၸမ်လႆႈၶႃႈၼႃႇ။ တေႃႈၼင်ႇၵူၼ်းၼႂ်းမုၵ်ႉၸုမ်းၸဝ်ႈၵဝ်ႇ ပိူၼ်ႈမႃးႁႅမ်တၢႆၵေႃႈ ႁႅမ်တၢႆလၢႆလၢႆ။ ဢၼ်ၵူဝ်းၵၢင်ႉယိုဝ်းတၢႆဝႃႈ ဢၼ်ပလွင်ယိုဝ်းတၢႆဝႃႈၼႆၵေႃႈ တၢႆၵႂႃႇပဵၼ်လၢႆလၢႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈလႆႈၵႂႃႇဢဝ်ၶႃႈ မိူင်းတႆးပွတ်းႁွင်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ UWSA ၶဝ်ၼႆႉၵေႃႈ ပိူၼ်ႈလၵ်းလႅမ်တႄႉတႄႉ ၵၢၼ်သိုၵ်းၵၢၼ်မိူင်းၶွင်ပိူၼ်ႈၶႃႈၼႃႇ။ လူၺ်ႈတီႈသဵင်ၵွင်ႈပိူၼ်ႈဢမ်ႇတႅၵ်ႇႁေႁူၺ်ႇ သဵင်မၢၵ်ႇပိူၼ်ႈဢမ်ႇတႅၵ်ႇႁေၵမ်းၼႆႉ ပိူၼ်ႈလႆႈတၢင်းဝဵင်းႁူဝ်ပၢင်ႇၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းၵႅတ်ႈ မိူင်းယေႃ ၸိူဝ်းၼႆႉၶႃႈ။ ယဝ်ႉၵေႃႈ တၢင်းတၢင်ႉယၢၼ်း ၸိူဝ်းၼႆႉ ပိူၼ်ႈလႆႈၶႃႈၼေႃႈ။ ဢၼ်ၼႆႉပဵၼ်ဝႃႉပၢင်သၢင်းၶဝ် ပိူၼ်ႈလႆႈ ပိူၼ်ႈဢဝ်ဢဵၼ်ႁႅင်းၵူၼ်းမႃး 2000 ပၢႆၶႃႈၼေႃႈ။ ၵမ်းၼႆႉ ဝႃႉပွတ်းၸၢၼ်း 171 သမ်ႉထူဝ်းဢဵၼ်ႁႅင်းသိုၵ်းၶဝ် မိူဝ်းၵႂႃႇတၢင်းလၢႆးၶႃႈ မိူင်းၸိုင်ႈၵိုင် လွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ၼဵၼ်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉဝႃႉၶဝ်လႆႈလုမ်းလုမ်းၶႃႈၼႃႇ၊ ဝႃႉၶဝ်လႆႈမူတ်းမူတ်းၶႃႈ။ ပီႈၼွင်ႉဝႃႉၶဝ်တႄႉ တၢင်းဢွၵ်ႇၶူင်းၵေႃႈ ပိူၼ်ႈလႆႈၶႃႈၼေႃႈ၊ တၢင်းတူၵ်းၶူင်းၵေႃႈ ပိူၼ်ႈလႆႈ။ ၵူၺ်းၵႃႈ တပ်ႉသိုၵ်းႁဝ်းသွင်ၸုမ်းၼႆႉ ဢမ်ႇႁူမ်ႈၵၼ်လႆႈၶႃႈၼေႃႈ၊ ဢမ်ႇႁူမ်ႈၵၼ်လႆႈ၊ မီးတႄႉႁဝ်းပွႆႇပၼ်ၼင်လိၼ်ပၼ်ပိူၼ်ႈမႃးဢဝ်ၵူၺ်းၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈ ပိူၼ်ႈလႆႈၼင်လိၼ်မိူင်းတႆးႁဝ်းၶႃႈ ၵႂႃႇၼမ်ၼႃႇယဝ်ႉၶႃႈၼေႃႈ။ တၢင်းတူၵ်းၵေႃႈ ၵႂႃႇၽႅဝ်ယူႇတီႈတၢင်းလွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ၼဵၼ်းၶႃႈၼေႃႈ။ တၢင်းလၢႆးၶႃႈ မိူင်းၵိုင် ၸိူဝ်းၼႆႉ ပီႈၼွင်ႉဝႃႉ 171 ၶဝ် ႁူၺ်ႈဢေႃႈၶဝ် ပိူၼ်ႈထူဝ်းသိုၵ်းႁေ ပိူၼ်ႈဢဝ်မိူဝ်းဢဝ်ၵႂႃႇတၢင်းပုၼ်ႉယဝ်ႉ။ ၵမ်းၼႆႉ ပီႈၼွင်ႉဝႃႉပၢင်သၢင်းၶဝ်ၼႆႉၵေႃႈ ပိူၼ်ႈၵေႃႈဢဝ်တၢင်းမိူင်းၵႅတ်ႈ မိူင်းယဵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းတၢင်ႉယၢၼ်းၶဝ် ၸိူဝ်းၼႆႉ မိူင်းၵုၼ်လူင် ႁူဝ်ပၢင်ႇၶဝ် လႃႈသဵဝ်ႈၵေႃႈ လႆႈယူႇသုၼ်ႇၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉဝႃႉၶဝ် ပိူၼ်ႈလၵ်းလႅမ်ၶႃႈၼေႃႈ။ လူၺ်ႈသဵင်ၵွင်ႈပိူၼ်ႈဢမ်ႇတႅၵ်ႇသေၵမ်း မၢၵ်ႇပိူၼ်ႈဢမ်ႇတႅၵ်ႇသေႁူၺ်ႇ ပိူၼ်ႈၵေႃႈလႆႈတီႈလိၼ်ၵႂႃႇ ၽွင်းငမ်းတူဝ်ၵဝ်ႇၵႂႃႇ ဢတႃႇၼူဝ်းမတ်ႉၼႆၶႃႈၼေႃႈ။ ပေႃးပိူၼ်ႈမႃးယဝ်ႉၼႆ မႆႉသၵ်းမႆႉတိုင်းႁဝ်းၵေႃႈ ပိူၼ်ႈတႅပ်းဢဝ် ထၢၼ်ႇႁိၼ်ဢၼ်မီးၼႂ်းလိၼ်ၵေႃႈ ပိူၼ်ႈၶုတ်းဢဝ်ၵႂႃႇၶႃႈၼေႃႈ။ ႁႄႈငိုၼ်း ႁႄႈၶမ်း ႁႄႈၸိုၼ်း ၵူႈၸိူဝ်ႉၵူႈမဵဝ်း ဢၼ်မီးၵႃႈမီးၶၼ် ပိူၼ်ႈၶုတ်းဢဝ်တေႃႉတၢင်ႇၵႂႃႇၶၢႆမိူင်းၶႄႇ ပိူၼ်ႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ မႃးသိူမ်သၢင်ႈသၵယၽၢပ်ႈၶွင်တၢင်းသိုၵ်းပိူၼ်ႈၼႆၶႃႈၼေႃႈ။ ဢၼ်ၼႆႉ ပဵၼ်ပီႈၼွင်ႉဝႃႉၶဝ် ပိူၼ်ႈလႆႈၵႂႃႇၶႃႈၼေႃႈ ၼႂ်းၶၢဝ်းတၢင်းပတိပတ်ႉၵၢၼ် 1027 ၶၢဝ်းတၢင်း 2-3 ပီမႃးၼႆႉၶႃႈၼေႃႈ။ တင်ႈတႄႇပီႈၼွင်ႉၶူဝ်းၶဵဝ်ႁဝ်းၵႂႃႇၽိတ်ႈပၢင်းပိူၼ်ႈမႃး ယိုဝ်းၶူဝ်းလၢႆးႁဝ်းၶႃႈၼေႃႈ။ ၶူဝ်းလၢႆးႁဝ်းၵေႃႈ လႆႈသုမ်းပွတ်းႁွင်ႇတင်းပိုၵ်းၶႃႈၼေႃႈ၊ သုမ်းပွတ်းႁွင်ႇတင်းပိုၵ်း။ ယဝ်ႉၵေႃႈ တၢင်းပွတ်းႁွင်ႇ ၶူဝ်းလၢႆးႁဝ်းၶႃႈ သုမ်းၵူၺ်းၼႆၼႆ ၶူဝ်းလၢႆးႁဝ်းၶႃႈ ဢမ်ႇၸႂ်ႈၶူဝ်းလၢႆးႁဝ်းၶႃႈ သုမ်းၸုမ်းလဵဝ်ၵူၺ်း။ SSPP ၶူဝ်းၶဵဝ်ႁဝ်းၶႃႈၵေႃႈ ၸုမ်းမိူၼ်ၵၼ်။ မိူၼ်ၸိူင်ႉၼင်ႇ မူႇၸေႊ ၼမ်ႉၶမ်း သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉၶႃႈၼေႃႈ၊ မိူင်းၵုတ်ႈ မိူင်းမိတ်ႈ ၸိူဝ်းၼႆႉ SSPP ႁဝ်းၶဝ် ဢမ်ႇၸၢင်ႈယဵပ်ႇယၢင်ႈတိၼ်တမ်းၵႂႃႇယဝ်ႉၶႃႈၼေႃႈ။ ပေႃးယဵပ်ႇယၢင်ႈတိၼ်တမ်းၵႂႃႇၵေႃႈ တေႃႈတႄႉဝႃႈ ယူႇၸွမ်းႁူၺ်ႈၸွမ်းႁွင်ႈ ယူႇပၢႆမွပ်ႈပၢႆမႅပ်ႈ ပေႃးပိူၼ်ႈႁၼ်သမ်ႉလႆႈ ပိူၼ်ႈဢဝ်ၵွင်ႈသၵ်ႉယၢင်ႇလဵဝ်ၶႃႈၼေႃႈ။ ၵမ်းၼႆႉသမ်ႉ ၽိုတ်ႉလူင်းမႃးပွတ်းၸၢၼ်း မႃးဢဝ်ပိုၼ်ႉတီႈ RCSS ၼၼ်ႉၶႃႈၼႃႇ။ ဢၼ်ၼႆႉႁဝ်းၶႃႈ သုမ်းတင်းသွင်ၸုမ်းၶႃႈ၊ သုမ်းတင်းသွင်ၽၢႆႇ။ SSPP ၵေႃႈ ထၢင်ႇဝႃႈ တႆးၵေႃႉၼၼ်ႉ လီလိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇၼႆ သမ်ႉၶိုၼ်းၵႂႃႇပၢင်းပိူၼ်ႈမႃး။ ၽိူဝ်ႇပၢင်းပိူၼ်ႈမႃးယဝ်ႉၼႆ ပိူၼ်ႈၵေႃႈမႃးဢဝ်ႁေၶႃႈၼေႃႈ။ ဢၼ်လူဝ်ႇၶုတ်းၵေႃႈၶုတ်း ဢၼ်လူဝ်ႇၽၼ်းၵေႃႈၽၼ်းၼႆ ပိူၼ်ႈဢဝ်ၵႂႃႇတိၵ်းတိၵ်း။ ၸႂ်ႉပိူၼ်ႈထွၼ်ၶိုၼ်း ပိူၼ်ႈထွၼ်ဢဝ်ၶႃႈၼေႃႈ။ ႁဝ်းမႃးၼႆႉ ႁဝ်းဢမ်ႇၸႂ်ႈမႃးလၢႆလၢႆ၊ ႁဝ်းဢဝ်သၢႆၸႂ်တပ်ႉသိုၵ်းႁဝ်းလႅၵ်ႈဢဝ် ၵူၼ်းသိုၵ်းႁဝ်းတၢႆၵႂႃႇၼမ်ၼႃႇယဝ်ႉ ပိူၼ်ႈၵေႃႈဢဝ်ၶေႃႈဢၢင်ႈတူဝ်ၼႆႉ ပိူၼ်ႈထွၼ်ဢဝ်ၶႃႈၼႃႇ။ မၼ်းပဵၼ်ၼႆ ဢၼ်သုမ်းၼႆႉ သိုၵ်းတႆးႁဝ်းၶႃႈ တင်းသွင်ၸုမ်းသုမ်း တင်းသွင်ၸုမ်းသုမ်းမိူၼ်ၵၼ်ၶႃႈၼေႃႈ။ ဢၼ်လႆႈၼႆႉ ပီႈၼွင်ႉပလွင်ၶဝ် ပိူၼ်ႈလႆႈၵႂႃႇယဝ်ႉ 12 ၸႄႈဝဵင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၵူဝ်းၵၢင်ႉၶဝ် ပိူၼ်ႈလႆႈၵႂႃႇယဝ်ႉ ၸဵတ်းၸႄႈဝဵင်း ပႅတ်ႇၸႄႈဝဵင်း။ ပီႈၼွင်ႉဝႃႉၶဝ်ၵေႃႈ ပိူၼ်ႈလႆႈၵႂႃႇထႅင်ႈယဝ်ႉ ပဵၼ်ႁူႉလၢႆၸႄႈဝဵင်းၶႃႈၼေႃႈ။ ၵူၺ်းၵႃႈ သဵင်ၵွင်ႈပီႈၼွင်ႉဝႃႉ ပိူၼ်ႈဢမ်ႇတႅၵ်ႇၶႃႈၼေႃႈ။ ပိူၼ်ႈၵေႃႈမႃးပိၼ်ႇသိူဝ်ႈဝႃႉႁေ ႁမ်ႉၼုင်ႈသိူဝ်ႈၶူဝ်းၶဵဝ်ႁေ ဢဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၶူဝ်းၶဵဝ်ႁဝ်းၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ် လိုပ်ႈပိူၼ်ႈမိူဝ်းၶိုၼ်းယဝ်ႉၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ တူၵ်းလွၵ်းပိူၼ်ႈ။ ဢၼ်တႃႇတေဢဝ်ၶိုၼ်းမိူင်းၸိုင်ႈတႆးႁဝ်းၶႃႈၼႆႉ မီးလၢႆးလဵဝ်ၵူၺ်းၶႃႈ။ ႁဝ်းၶႃႈ ၶူဝ်းလၢႆးလႄႈၶူဝ်းၶဵဝ်ၶႃႈၼေႃႈ။ ဢၼ်တီႈပဵၼ်ပူၼ်ႉမႃးၵေႃႈ ပွႆႇပၼ်မၼ်းပူၼ်ႉၵႂႃႇၵႃႈယဝ်ႉမၼ်းႁေၶႃႈၼေႃႈ။ ယဝ်ႉၵေႃႈ ဢဝ်ၼႆႉၵႂႃႇတၢင်းၼႃႈၼႆႉ ႁဝ်းၶႃႈလူဝ်ႇလႆႈႁူမ်ႈၵၼ်သေလႄႈ ႁဵတ်းသၢင်ႈႁၢင်ႈပွင် လူဝ်ႇလႆႈၵႅတ်ႇၶႄၵင်ႈဢဝ်ၶိုၼ်းမိူင်းၸိုင်ႈတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈလွႆတႆးလႅင်းႁဝ်းၶႃႈ ႁဵတ်းပီၼႆႉၶႃႈၼေႃႈ ႁဵတ်းဢူးမၢင်ႇၶႃႈၼေႃႈ ၶုမ်ၵူတ်ႇၶွင်ၵေႃႉသိုၵ်းၵေႃႉႁၢၼ်ႁဝ်း ဢၼ်လႆႈလူႇၼိူဝ်ႉလူႇလိူတ်ႈၵႂႃႇၼႂ်းပၢင်တိုၵ်း မိူဝ်ႈၶူဝ်းလၢႆးလႄႈၶူဝ်းၶဵဝ်ယိုဝ်းၵၼ်မႃး တင်ႈတႄႇပီ 2019 မႃး တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ပိူၼ်ႈဢဝ်ၸွမ်ပိဝ်တႆးႁဝ်းၼႆႉ ၵႂႃႇပၵ်းပၼ်တီႈၶုမ်ၵူတ်ႇဢူးမၢင်ႇၶဝ်ၼႆႉ လိူင်ၶဵဝ်လႅင်ၼၼ်ႉ ပူၼ်ႉလႅင်းသဵင်ႈၶႃႈၼေႃႈ။ ၼၼ်ႉလီသေလၢႆၼႃႇၶႃႈ။ ဢၼ်လႆႈတၢႆၼႆႉ လႆႈတၢႆယွၼ်ႉၽႂ်ၼႆ လႆႈတၢႆယွၼ်ႉႁဝ်းၼင်ႇၵၼ်ၵူၺ်း။ လႆႈတၢႆယွၼ်ႉႁဝ်းၵႂႃႇၺႃးၵႂၢမ်းၵျေႃးပိူၼ်ႈ ပိူၼ်ႈၵျေႃးႁဝ်းမႃးၽိတ်းၵၼ် မႃးမၢင်ၵၼ်ၵူၺ်းၶႃႈၼေႃႈ။ ၽွၼ်းလီၽွၼ်းၸႃႉမၼ်းလႆႈသင်ၼႆ ႁဝ်းႁဵတ်း ယိပ်းၵွင်ႈၵၢင်ႇမႃး ၶၢဝ်းတၢင်း 67 ပီၼႆႉၶႃႈၼႃႇ။ ၽွၼ်းလီတွၼ်ႈတႃႇသိုၵ်းတႆးႁဝ်းမီးသင် ၽွၼ်းလီတွၼ်ႈတႃႇၵူၼ်းမိူင်းတႆးႁဝ်းၶႃႈမီးသင်ၼႆ ႁဝ်းၶႃႈမႃးဝူၼ်ႉတူၺ်းၼႆ မၼ်းဢမ်ႇမီးသင်ၶႃႈၼေႃႈ။ မီးတႄႉၽွၼ်းၸႃႉ ဢမ်ႇမီးသင်ၼႆ ၸိူင်ႉႁိုဝ်ၶႃႈလႃႇၼႆ ႁဝ်းၶႃႈမႃးတူၺ်းၵူၼ်းမိူင်းႁဝ်း ဢၼ်လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ၼမ်ၼႃႇၶႃႈ။ ပၢႆႈယွၼ်ႉသင်ၶႃႈလႃႇၼႆ ၼိုင်ႈ ပၢႆႈယွၼ်ႉမၢၼ်ႈၶႃႈၼေႃႈ။ မၢၼ်ႈမႃးတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆ ႁဝ်းဢမ်ႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်းလႆႈ မၢၼ်ႈ ၵူၼ်းမိူင်းႁဝ်းဢမ်ႇၶၢမ်ႇလႆႈမၢၼ်ႈ ႁႂ်ႈလႆႈပၢႆႈၶဝ်ႈမႃးမိူင်းထႆး ပၢႆႈၵႂႃႇမိူင်းၶႄႇၶႃႈၼေႃႈ။ သွင် ၵမ်းၼႆႉ ၵူၼ်းသိုၵ်းတႆးႁဝ်းၶႃႈၵေႃႈ ဢွၼ်ၵၼ်ၵဵပ်းသိုၵ်းၶႃႈၼေႃႈ။ ၵဵပ်းသိုၵ်းႁေ ဢၼ်တီႈၵူၼ်းဝၢၼ်ႈၵူၼ်းမိူင်းႁဝ်း ပိူၼ်ႈဢမ်ႇၶႂ်ႈပၼ်လုၵ်ႈလၢင်းၵၢင်တဝ်ႈ ပိူၼ်ႈၵႂႃႇႁဵတ်းသိုၵ်း ပိူၼ်ႈသမ်ႉပၢႆႈသိုၵ်းၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈပၢႆႈ ယွၼ်ႉသင်လႄႈ ပိူၼ်ႈပၢႆႈသိုၵ်းၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈၼႆႉ တူၺ်းလၢႆးႁဵတ်းသိုၵ်းတႆးႁဝ်းၶႃႈၼႆႉ မၼ်းၸႂ်ႈလၢႆးမၼ်း မၼ်းမီးသွင်မူႇသွင်ၸုမ်း ယဝ်ႉၵေႃႈ ႁိမ်ၵၼ်ႁဵတ်းၶုၼ် ယဝ်ႉၵေႃႈ သမ်ႉဢဝ်မိူင်းၸိုင်ႈတႆးလႆႈမႃးၶႃႈၼေႃႈ။ ၸဵမ်ပၢၼ်သိုပ်ႇပၢၼ်ၼေႃႈ ၸဵမ်ပၢၼ်ပေႃႈပၢၼ်မႄႈႁဝ်းပုၼ်ႉ ၸဵမ်မိူဝ်ႈႁဝ်းပႆႇၵိူတ်ႇ ၶၢဝ်းတၢင်း 67 ပီယဝ်ႉၶႃႈလူးၼႃႇ ႁဵတ်းမႃးၼႆႉ ပိူၼ်ႈၵေႃႈႁူႉႁၼ်ဝႃႈ ဢေႃႈ ပေႃးၵႂႃႇႁဵတ်းသိုၵ်းၼႆ မၼ်းဢမ်ႇလႆႈယဝ်ႉ။ မိူင်းၸိုင်ႈတႆးၼႆႉ ပေႃးၶႂ်ႈလႆႈမိူင်းၸိုင်ႈတႆးၵေႃႈ လူဝ်ႇၶုတ်းလိၼ်ၸွမ်ထွင်းၵူၺ်းယဝ်ႉၼႆ ပိူၼ်ႈၵႆႉလႄႇဝႃႈၼၼ်ႁင်းၵၼ်ၼၼ်ႉၶႃႈၼႃႇ။ ပေႃးၶၢဝ်းလိူၼ် 6 လိူၼ် 7 တႄႉ မိူင်းတႆးၵွၼ်းၶေႃၼႆ ၵွၼ်းဢဝ်ႁင်းၽႂ်မၼ်း ၵွၼ်းၶေႃသဵင်ႈၼႆ ပိူၼ်ႈလႄႇၵႆႉဝႃႈၼၼ် တေႃႇထိုင်မိူဝ်ႈလဵဝ် ပိူၼ်ႈၵိူဝ်ႉလဵၼ်ႈၼႆ။ ၵွပ်ႈသင်ပိူၼ်ႈၵိူဝ်ႉလဵၼ်ႈၼႆ ၵွပ်ႈပိူဝ်ႈဝႃႈ ၽူႈၼမ်းတႆးႁဝ်း ၽူႈဢွၼ်ႁူဝ်တႆးႁဝ်းၼႆႉ ဢမ်ႇၽွမ်ႉၵၼ်။ ၵဝ်ၽိတ်းမႂ်း မႂ်းၽိတ်းၵဝ် ႁဵတ်းၼႆတိၵ်းတိၵ်း မၼ်းၵႂႃႇတၢင်းၼႃႈလႆႈၼၼ်ႉၶႃႈၼႃႇ။ ပေႃးၵေႃႉႁႃတေၵႂႃႇတၢင်းၼႃႈ ၵေႃႉႁၢမ်ႈၸၼ်ၶႃမၼ်းဝႆႉ ႁဵတ်းၼႆတိၵ်းတိၵ်းၶႃႈၼႃႇ။ ပေႃးၵေႃႉတေၵႂႃႇတၢင်းၼႃႈ ၵေႃႉၸၼ်ၶႃမၼ်းဝႆႉ ပေႃးၸၼ်ပေႉလႆႈ သမ်ႉၵႂႃႇႁွင်ႉတႆးၵေႃႉမႃးၸၼ်ၼႆ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၸၼ်ဝႆႉၶႃၶူဝ်းလၢႆးၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းလၢႆးၶိုၼ်ႈမိူဝ်းတၢင်းပွတ်းႁွင်ႇၼႆႉ ဢဵၼ်ႁႅင်းယႂ်ႇၼႃႇၶႃႈၼႃႇ။ မၼ်းလႆႈလိုပ်ႈတိုၵ်းၶူဝ်းလၢႆး မၢင်တႄႉမၢင်ဝႃႈ တင်းပလွင်ႁေ ၶႃသွင်ၸုမ်းၼႆႉ ႁၢႆပဵၼ်တႄႉပဵၼ်ဝႃႈ ၶူဝ်းလၢႆးၵေႃႈ ဢမ်ႇသုတ်း ဢမ်ႇႁူၼ် ဢမ်ႇထွႆ။ မၼ်းၶိုၼ်းၵႂႃႇႁွင်ႉဝႃႉမႃးႁမ်ႉထႅင်ႈၼၼ်ႉၶႃႈ မႃးၸၼ်ၶႃ။ မၼ်းပဵၼ်ဢႃႈ ႁဝ်းၵုမ်ႇၸၼ်ၶႃၵၼ်ႁေ လူမ်ႉလုၵ်ႉၶုၵ်းၶၢၼ်းၵႂႃႇ ႁဵတ်းၼႆတိၵ်းတိၵ်းၶႃႈၼႃႇ။ မၼ်းၵႂႃႇတၢင်းၼႃႈလႆႈသေပွၵ်ႈ။ ၵမ်းၼႆႉ ၵူၼ်းသိုၵ်းႁဝ်းၶႃႈ ဢမ်ႇလႆႈၽွၼ်းလီသင်ၼႆၶႃႈၼႃႇ။ ၵူၼ်းသိုၵ်းႁဝ်းၶႃႈၵေႃႈ ဢမ်ႇလႆႈၽွၼ်းလီသင်ၶႃႈ။ ၵူၼ်းသိုၵ်းႁဝ်းၶႃႈၵေႃႈ လႆႈမႃးတုၵ်ႉၶ လႆႈမႃးတၢႆ ဢမ်ႇၸၢင်ႈပူၵ်းပွင်ၽဝၼႃႈႁိူၼ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်လႆႈၶႃႈၼေႃႈ။ ၵူၼ်းသိုၵ်းဢွၼ်ႇတၢင်းတႂ်ႈမၼ်းၶႃႈၼေႃႈ။ ၵူၼ်းလူင်တႄႉ ႁဝ်းၶႃႈၵေႃႈဢမ်ႇဝႃႈ ၵူၼ်းလူင်တႄႉ ဢမ်ႇဝႃႈတၢင်းၶူဝ်းလၢႆးၶူဝ်းၶဵဝ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သၢမ်းသႃႇၵၼ်ယူႇ မီးႁိူၼ်းမီးယေး မီးလူတ်ႉမီးၵႃး မီးလုၵ်ႈမီးမေးၵၼ်ၶႃႈၼေႃႈ။ ၵဵပ်းၶွၼ်ႇတီႈၵူၼ်းမိူင်း ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼေႃႈ။ ၵေႃႈလႆႈမၢၵ်ႈမီးလီပဵၼ် ၵတ်းယဵၼ်သၢမ်းသႃႇၵႂႃႇၶႃႈၼႃႇ။ ၵူၼ်းဢွၼ်ႇမၼ်း တၢင်းတႂ်ႈမၼ်းၼႆႉၶႃႈ တုၵ်ႉၶတုၵ်ႉယၢၵ်ႈၵႂႃႇ။ ယဝ်ႉၵေႃႈ ႁဝ်းၶႃႈသမ်ႉ တေႁဵတ်းၼႆၵႂႃႇထႅင်ႈၵႃႈႁိုဝ် ႁိုင်ၵႃႈႁိုဝ်ၼႆၶႃႈ ပီယၢဝ်းၶၢဝ်းႁိုင်ထႅင်ႈၵႃႈႁိုဝ်ၶႃႈၼေႃႈ။ ႁဝ်းၶႃႈလူဝ်ႇပွင်ႇၸႂ်ႁေ ၶူဝ်းလၢႆးၶူဝ်းၶဵဝ်ၼႆႉ ႁူမ်ႈပွင်းဢၼ်ပဵၼ်ဢၼ်လဵဝ်ၵၼ်ႁေ ၵႅတ်ႇၶႄၵၢင်မိူင်းၸိုင်ႈတႆးႁဝ်း။ ပေႃးဝႃႈႁဝ်းႁူမ်ႈပွင်းၵၼ်ၵူၺ်းၼႆၵေႃႈ ပိူၼ်ႈပေႃးတူၵ်းၸႂ်ၼႃႇယဝ်ႉၶႃႈၼေႃႈ ပိူၼ်ႈပေႃးၵူဝ်ၼႃႇယဝ်ႉ။ ဢမ်ႇတၢပ်ႈၵႂႃႇလွၵ်ႇပိူၼ်ႈ ဢမ်ႇတၢပ်ႈၵႂႃႇငိုတ်ႈပိူၼ်ႈၶႃႈယဝ်ႉၼႃႇ။ လူဝ်ႇလႆႈဝႃႈ ႁဝ်းၶႃႈႁူမ်ႈႁွမ်းပဵၼ်ဢၼ်လဵဝ်ၵၼ်ၼႆၵူၺ်းၵေႃႈ ပိူၼ်ႈပေႃးၵူဝ် ပိူၼ်ႈပေႃးတူၵ်းၸႂ်ၼႃႇယဝ်ႉ။ ႁဝ်းၶႃႈမႃးတူၺ်း မိူဝ်ႈပၢၼ်ၸဝ်ႈၸႃးယီႈၶႃႈၼေႃႈ။ ၸဝ်ႈၵၢၼ်းယွတ်ႈၼႆႉ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆၶႃႈၼေႃႈ။ ၵိုတ်းၵႅၼ်ႇၸဝ်ႈၸႃးယီႈၶဝ် ၸဝ်ႈဢွင်ႇမျႃႉၶဝ်။ ၵမ်းၼႆႉ သိုၵ်းမၢၼ်ႈၼႆႉ မိပ်ႇႁႂ်ႈၶဝ်ဝၢင်းၶိူင်ႈ ဝၢင်းၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ။ ၶဝ်ဢမ်ႇယွမ်းဝၢင်းၶႃႈၼေႃႈ။ ၶဝ်ၵေႃႈယွမ်းၶဝ်ႈမႃးႁူမ်ႈၶိုၼ်း ၶွင်ႇသီႇၶိုၼ်းၸိုင်ႈတႆး RCSS ၶႃႈၼေႃႈ။ မၢၼ်ႈပေႃးတူၵ်းၸႂ်ၶႃႈၼႃႇ မၢၼ်ႈၵူဝ်ၶႃႈၼေႃႈ။ တၢင်ႇမူႇတၢင်ႇၸုမ်း ဢၼ်ၵိုတ်းလိူဝ်ၸိူဝ်းၼၼ်ႉ မၢၼ်ႈႁတ်းမိပ်ႇထႅင်ႈၶႃႈ။ ပေႃးမိပ်ႇၼႆ မၼ်းတေမႃးၶဝ်ႈႁူမ်ႈတင်း RCSS ထႅင်ႈၼႆ မၢၼ်ႈၵေႃႈႁူႉၶႃႈၼေႃႈ။ မၢၼ်ႈႁတ်းမိပ်ႇၶႃႈ။ မိူၼ်ၸိူင်ႉၼင်ႇ တၢင်းၸုမ်းပျီႇတူႉၸိတ်ႉၶဝ် ပျီႇတူႉၸိတ်ႉဝၢၼ်ႈပၢင်ႇလၢႆးၶႃႈၶဝ် ၼမ်ႉႁူးၽြႃးထမ်းၶဝ် ယဝ်ႉၵေႃႈ ပျီႇတူႉၸိတ်ႉတၢင်းၼမ်ႉသၢင် မၢၵ်ႇၵႅင်း ၼႃးယၢႆးၶဝ် ၸိူဝ်းၼႆႉ မၢၼ်ႈႁတ်းမိပ်ႇၶဝ်တႄႉတႄႉ။ ပေႃးဝႃႈမၢၼ်ႈမိပ်ႇၶဝ် ငႅၼ်းၶဝ်ၼႆ ၶဝ်ၵေႃႈတေလႅၼ်ႈၶဝ်ႈၸူး RCSS။ ပေႃးဝႃႈလႅၼ်ႈၶဝ်ႈၸူး RCSS ၼႆၵေႃႈ ဢဵၼ်ႁႅင်းမၼ်းတေယႂ်ႇမႃးထႅင်ႈၼႆ မၢၼ်ႈသမ်ႉၵူဝ်ဢဵၼ်ႁႅင်း RCSS ယႂ်ႇ မၢၼ်ႈၵူဝ်ဢဵၼ်ႁႅင်းတႆးႁဝ်းယႂ်ႇၼႆ မၢၼ်ႈပေႃးႁတ်းမိပ်ႇတႄႉတႄႉၶႃႈ။ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉ ၸုမ်းၸဵတ်းၶႃႈၼေႃႈ၊ မိူၼ်ၸိူင်ႉၼင်ႇ ယူႇတၢင်းၵႃလိ ၵုၼ်ႁဵင်ၼႆႉ မၢၼ်ႈၵေႃႈ ဢမ်ႇႁတ်းမိပ်ႇငႅၼ်းၶဝ်တႄႉတႄႉၶႃႈ။ ပျီႇတူႉၸိတ်ႉသႅင်ၵႅဝ်ႈၶဝ် ၸုမ်းၸဵတ်းၶဝ်ၸိူဝ်းၼႆႉ ပျီႇတူႉၸိတ်ႉပူဝ်ႇမူၼ်းၶဝ်ၸိူဝ်းၼႆႉ ပေႃးဝႃႈမၢၼ်ႈမိပ်ႇၶဝ်ႁႅင်းႁႅင်းၼႆ ၶဝ်တေလႅၼ်ႈၶဝ်ႈႁႃဝၢၼ်ႈႁႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလုၵ်ႉတီႈဝၢၼ်ႈႁႆးမႃး ငဝ်ႈငႃႇမၼ်းၶႃႈၼေႃႈ။ ဢၼ်တီႈပျီႇတူႉၸိတ်ႉ လႃႈရႃးမႃးၼႆႉ ယဵၼ်းပဵၼ်ဝႃႉၵႂႃႇၼႆႉ ယွၼ်ႉပိူဝ်ႈသင်ဢႃႈၼႆ ယွၼ်ႉပိူဝ်ႈဝႃႈ ဢၼ်ပလွင်မႃးမိပ်ႇငႅၼ်းၶဝ်ၶႃႈၼေႃႈ။ ပလွင်မႃးမိပ်ႇငႅၼ်းၶဝ် ၶဝ်ၵေႃႈမီးတၢင်းလိူၵ်ႈၼႆ ၶဝ်ႈႁူမ်ႈၸွမ်းပီႈၼွင်ႉဝႃႉၶႃႈ။ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉသႅင်ၵႅဝ်ႈၶႃႈၼေႃႈ၊ ၸဝ်ႈလွႆမၢဝ်းၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉ MNDAA မႃးမိပ်ႇငႅၼ်းၶဝ်လႄႈ ၶိုၼ်းၶဝ်ႈမႃးႁူမ်ႈတင်း SSPP ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ သင်ၸိူဝ်ႉဝႃႈ RCSS လႄႈ SSPP ႁူမ်ႈပွင်းၵၼ်ပေႃးၼႆၸိုင် ၸဝ်ႈႁဝ်းၶဝ်ၼႆႉ ဢမ်ႇတၢပ်ႈလႆႈၵူဝ်သင်သေမဵဝ်း၊ ပိူၼ်ႈလႆႈၵူဝ်ၸဝ်ႈႁဝ်းၶဝ်ၶႃႈ။ ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီး ထၢင်ႇႁၢင်ႈလႆႈႁဵတ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၵေႃႈ ဢမ်ႇဝူၼ်ႉၵႂၢင်ႈဝႃႈ တႃႇတေလႆႈၸွႆႈၸုမ်းလႂ်ၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ ၸိူဝ်ႉၸၢတ်ႈၼမ်းၼႃႈႁေလႄႈ ႁႂ်ႈမၼ်းၵိုင်ႇတၢၼ်ႇ ပေႃးဝႃႈ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼၼ်ႉၶႃႈၼႃႇ။ ဝၼ်းၶွပ်ႈၶူပ်ႇ 67 ပီ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆၼၼ်ႉ ႁႂ်ႈမၼ်းၵိုင်ႇငၢမ်ႇ ၵိုင်ႇတၢၼ်ႇၵၼ်တင်းၸိုဝ်ႈမၼ်းၶႃႈၼေႃႈ။ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး ဢၼ်ဝႃႈၼၼ်ႉၵေႃႈ ယႃႇပေႁႂ်ႈမၼ်းပဵၼ်ၼႃႇၶႃႈၼႃႇ။ ဝၼ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆးၼေႃႈ ႁဝ်းဢမ်ႇၵႂႃႇလုၵ်ႉၽိုၼ်ႉၽႂ်ၶႃႈလႃႇ။ ပေႃးမႃးတူၺ်းတၢင်းၶူဝ်းၶဵဝ်ၶႃႈၼေႃႈ လိူဝ်ႁႂ်ႈလုၵ်ႉၽိုၼ်ႉတႆးႁဝ်းၶိုၼ်း သမ်ႉၵႂႃႇလုၵ်ႉၽိုၼ်ႉမၢၼ်ႈၼႃႇ။ လူဝ်ႇလုၵ်ႉၽိုၼ်ႉတႆးႁဝ်းဢေႃႈၶႃႈၼႃႇ၊ ဢမ်ႇၸႂ်ႈလုၵ်ႉၽိုၼ်ႉမၢၼ်ႈဢေႃႈ။ လူဝ်ႇလိုပ်ႈမၢၼ်ႈဢွၵ်ႇမိူင်းတႆးဢေႃႈ ပေႃးဢဝ်ဝႃႈတႄႉတႄႉၼႆၶႃႈၼႃႇ။ ၼႆႉသမ်ႉၸႂ်ႈ ႁဝ်းသမ်ႉၵႂႃႇႁွင်ႉပိူၼ်ႈႁႂ်ႈမႃးယိုဝ်းၶိုၼ်း RCSS ၼႆၵေႃႈ ဢၼ်ၼႆႉၵေႃႈ ၽိတ်းလူင်ၽိတ်းလၢင်ၶႃႈၼေႃႈ။ သုမ်းလူင်သုမ်းလၢင် တွၼ်ႈတႃႇၸိူဝ်ႉၸၢတ်ႈႁဝ်းၼၼ်ႉၶႃႈၼႃႇ။ တႄႇဝၼ်းမိူဝ်ႈၼႆႉၵႂႃႇ ၼင်ႇႁိုဝ်ၵူၼ်းမိူင်းလႄႈ ၵူၼ်းသိုၵ်းႁဝ်းၶဝ် ပေႃးတေဢမ်ႇသုမ်းၶၢဝ်းယၢမ်းၵႂႃႇ ၸွမ်းၵၢၼ်လုၵ်ႉၽိုၼ်ႉ ၸိူဝ်ႉၸၢတ်ႈၸိုင်ႈတႆးႁဝ်းၼၼ်ႉၼႆ ၵူၼ်းလူင်ႁဝ်းၶႃႈ တင်းသွင်ၽၢႆႇ လူဝ်ႇလႆႈၶဝ်ႈႁႃၵၼ် လူဝ်ႇလႆႈဢုပ်ႇဢူဝ်းၵၼ်ၶႃႈၼေႃႈ။ လူဝ်ႇလႆႈႁူမ်ႈႁွမ်းပဵၼ်ဢၼ်လဵဝ်ၵၼ် ႁႂ်ႈလႆႈၵႅတ်ႇၶႄဢဝ်ၶိုၼ်းၸိုင်ႈတႆးၵႂႃႇ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။